ၶႃႈ။ ဝၼ်းၼၼ်ႉ ၼွင်ႉၼွင်ႉႁဝ်းၶဝ် လႆႈႁဵၼ်းၵႂႃႇၵမ်းၼေႃႈ ဢၼ်တူဝ် ၵ ၶ င မၼ်းၶႃႈၼေႃႈ။ ဢၼ်ၼႆႉ ဝၼ်းၼႆႉ တေမႃးသွၼ်ၵၼ်တင်းၵမ်းၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ။ ဢင်းၵိတ်ႉမၼ်းၼႆႉ ပဵၼ်တူဝ်ဢွၵ်ႇသဵင်ၸွမ်းလိၵ်ႈတႆးၼႃႇၼွင်ႉၼႃႇ။ ဢင်းၵိတ်ႉမၼ်းၶႃႈ LAR ၵေႃႈ ဢွၵ်ႇသဵင်ဝႃႈ လႃႉၶႃႈ၊ HAR ၵေႃႈ ဢွၵ်ႇသဵင်ဝႃႈ ႁႃႉၼေႃႈ။ ၵမ်းၼႆႉ မႄႈၵပ်းငဝ်ႈ 10 တူဝ်ၼၼ်ႉ မၢႆထိုင်ဝႃႈ ၸိူဝ်းၼႆႉၶႃႈ ဢ ဢႃ ဢီ ဢ တၢင်ႇၶႃႈၶဵၼ် ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ်။ ၼႂ်းမႄႈၵပ်းငဝ်ႈၼႆႉ ဢီ လႄႈ ဢူ ပႃးဝႆႉယူႇ တူၼ်းသဵင်ႁူၵ်းတူဝ်။ ဢၼ်ၼႆႉ ၼွင်ႉၶဝ် ပေႃးထွမ်ႇၼႆ ၼွင်ႉၶဝ်တေၵၢင်ႈၵၢင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ပွႆႇၽၢၼ်ႇလႆႈၶႃႈ တူဝ်ၼႆႉ။ ဢၼ်ၼႆႉ ပွႆႇၽၢၼ်ႇလႆႈၼႃႇၼွင်ႉၼႃႇ။ ယဝ်ႉၵေႃႈ မႃးႁဵၼ်းႁူႉၼႆႉၶႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ ယၵ်း ယၵ်းၼေႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ ပဝ်ႇ။ ပဝ်ႇၼႆႉ မၢႆထိုင်ဝႃႈ ပလႃႇပဝ်ႇၼၼ်ႉၼႃႇၶႃႈ။ မိူၼ်ၸိူင်ႉ ၵ ၶႄႈ ၵႃ ၵ ၶႄႈ ယၵ်း ၵႃႇၼေႃႈ။ ၵ ၶႄႈ ယၵ်းၸမ်ႈ ၵႃႈ၊ ယၵ်းၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ။ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၼေႃႈ။ ၵၢၼ်သွၼ်သွင် မီးမႆႉၵႃႇ ၵ ၶႄႈ ၵႃ၊ ၵ ၶႄႈ ယၵ်း ၵႃႇ၊ ၵ ၶႄႈ ယၵ်းၸမ်ႈ ၵႃႈ၊ ၵ ၶႄႈ ၸမ်ႈၼႃႈ ၵႃး၊ ၵ ၶႄႈ ၸမ်ႈတႂ်ႈ ၵႃႉ၊ ၵ ၶႄႈ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ ၶ ၶႄႈ ၶႃ၊ ၶ ၶႄႈ ယၵ်း ၶႃႇ၊ ၶ ၶႄႈ ယၵ်းၸမ်ႈ ၶႃႈ၊ ၶ ၶႄႈ ၸမ်ႈၼႃႈ ၶႃး၊ ၶ ၶႄႈ ၸမ်ႈတႂ်ႈ ၶႃႉ၊ ၶ ၶႄႈ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ င ၶႄႈ ငႃ၊ င ၶႄႈ ယၵ်း ငႃႇ၊ င ၶႄႈ ယၵ်းၸမ်ႈ ငႃႈ၊ င ၶႄႈ ၸမ်ႈၼႃႈ ငႃး၊ င ၶႄႈ ၸမ်ႈတႂ်ႈ ငႃႉ၊ င ၶႄႈ ယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၵမ်းၼႆႉ တေဝႃႈ ၸ ၶႄႈ ၸႃၼေႃႈ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သ ၶႄႈ သႃ၊ သႃႇ သႃႈ သႃး သႃႉ သႃႊ။ ၺ ၶႄႈ ၺႃ၊ ၺ ၶႄႈ ယၵ်း ၺႃႇ၊ ၺႃ ၺႃး ၺႃႉ ၺႃႊ။ တ ၶႄႈ တႃ၊ တႃႇ တႃႈ တႃး တႃႉ တႃႊ။ ထ ၶႄႈ ထႃ၊ ယဝ်ႉၵေႃႈ ဢွၵ်ႇသဵင်ဝႃႈ ထႃ ထႃႇ ထႃႈ ထႃး ထႃႉ ထႃႊ။ ၼ ၶႄႈ ၼႃ၊ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ ပ ၶႄႈ ပႃ၊ ပ ၶႄႈ ယၵ်း ပႃႇ၊ ပ ၶႄႈ ယၵ်းၸမ်ႈ ပႃႈ၊ ပ ၶႄႈ ၸမ်ႈၼႃႈ ပႃး၊ ပ ၶႄႈ ၸမ်ႈတႂ်ႈ ပႃႉ၊ ပ ၶႄႈ ယၵ်းၶိုၼ်ႈ ပႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ၽ ၶႄႈ ၽႃ၊ ယၵ်း ၽႃႇ၊ ယၵ်းၸမ်ႈ ၽႃႈ၊ ၸမ်ႈၼႃႈ ၽႃး၊ ၸမ်ႈတႂ်ႈ ၽႃႉ၊ ယၵ်းၶိုၼ်ႈ ၽႃႊ။ ၾ ၶႄႈ ၾႃ၊ ယၵ်း ၾႃႇ၊ ယၵ်းၸမ်ႈ ၾႃႈ၊ ၸမ်ႈၼႃႈ ၾႃး၊ ၸမ်ႈတႂ်ႈ ၾႃႉ၊ ယၵ်းၶိုၼ်ႈ ၾႃႊ။ ႁဝ်းတေဢွၵ်ႇသဵင်ဝႃႈ သႃႇလူင်းပွင်းၵႂႃႇ ၸွမ်းၵၼ်သဵင်ႈသဵင်ႈၵေႃႈလႆႈ၊ ဢွၵ်ႇသဵင်ၵေႃႈလႆႈၼေႃႈ ၼွင်ႉၼေႃႈ။ မ ၶႄႈ မႃ၊ မႃႇ မႃႈ မႃး မႃႉ မႃႊ။ ယ ၶႄႈ ယႃ၊ ယႃႇ ယႃႈ ယႃး ယႃႉ ယႃႊ။ ရ ၶႄႈ ရႃ၊ ရႃႇ ရႃႈ ရႃး ရႃႉ ရႃႊ။ လ ၶႄႈ လႃ၊ ယၵ်း လႃႇ၊ ယၵ်းၸမ်ႈ လႃႈ၊ ၸမ်ႈၼႃႈ လႃး၊ ၸမ်ႈတႂ်ႈ လႃႉ၊ ယၵ်းၶိုၼ်ႈ လႃႊ။ ဝ ၶႄႈ ဝႃ၊ ဝႃႇ ဝႃႈ ဝႃး ဝႃႉ ဝႃႊ။ ႁ ၶႄႈ ႁႃ၊ ႁ ၶႄႈ ယၵ်း ႁႃႇ၊ ႁ ၶႄႈ ယၵ်းၸမ်ႈ ႁႃႈ၊ ႁ ၶႄႈ ၸမ်ႈၼႃႈ ႁႃး၊ ႁ ၶႄႈ ၸမ်ႈတႂ်ႈ ႁႃႉ၊ ႁ ၶႄႈ ယၵ်းၶိုၼ်ႈ ႁႃႊ။ ႁႃ ႁႃႇ ႁႃႈ ႁႃး ႁႃႉ ႁႃႊ။ ဢႃ ဢ ၶႄႈ ဢႃ၊ ဢႃႇ ဢႃႈ ဢႃး ဢႃႉ ဢႃႊ။ မိူၼ်ၸိူင်ႉတူဝ်ၼႆႉၵေႃႈၼၼ်ႉၶႃႈၼေႃႈ။ ပိၵ်ႉသမ်ႉမႃး ႁဝ်းဢမ်ႇသႂ်ႇလူင်းပွင်းသေတႃႉၵေႃႈ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ ႁဵတ်းၼႆၼႃႇ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သႃ သႃႇ သႃႈ သႃး သႃႉ သႃႊ ဝႃႈၸိူင်ႉၼႆၼေႃႈ။ ၼွင်ႉၼွင်ႉၶဝ်ၵေႃႈ လႆႈသဵင်ႈဝႃႈ ပေႃးဝႃႈၶႂ်ႈလႆႈ ဢီးပုၵ်ႉ ၶွင်ပပ်ႉႁဵၼ်းလိၵ်ႈတႆး ဢၼ်ၼႆႉ ယွၼ်းမႃးၶႃႈၼေႃႈ၊ ယွၼ်းမႃးၶႃႈ။ ပေႃးဝႃႈ ပေႃးလႆႈသိုဝ်ႉပပ်ႉႁဵၼ်းဢင်းၵိတ်ႉ ယဝ်ႉၵေႃႈ ႁဵတ်းပပ်ႉမၼ်းပၼ်ပႃးၶႃႈၼေႃႈ၊ ပၼ်လၢႆလၢႆၶႃႈၼေႃႈ လိၵ်ႈတႆးၼႃႇ။